ၶႂ်ႈၸႂ်ႉမႂ်း ၶႂ်ႈႁၢင်ႈလီ။ ဢိူဝ်ႈ လူဝ်ႇၼၼ်ႉၼႃႇၵေႃႈ ပေႃးမႃးပေႃႉတီႈႁၢင်ႈလီၸိူင်ႉၼႆ တေလႆႈၼၼ်ႉၼႃႇ ပေႃႉၼၼ်ႉ။ ဢဝ်ဝႃႈ မႃးပွင်ႇၵဝ်ၼႃႇ။ ဢိူဝ်ႈ ၵေႃႈလႆႈပေႃႉၵၼ်မႃး။ ပေႃႉႁၢင်ႈလီလီၼႃႇ။ ဢိူဝ်ႈ ၵေႃႈလႆႈပေႃႉမႃးၵူၺ်း။ ႁၢင်ႈသုင်ၼႆႉ ပေႃးၶၢဝ်ဝႆႉ။ ဢူဝ်ႇၶေႇ ဢူဝ်ႇၶေႇ။ ၵူၼ်းသုင်ၼႆႉ ပေႃႉႁႂ်ႈ ဢဝ်ၵူၼ်းတႅမ်ႇၼႆႉ ပေႃႉႁႂ်ႈသုင်ၼေႃႈ။ ၵူၼ်းလမ်ၼႆႉ ပေႃႉႁႂ်ႈၶၢဝ်ၼႃႇ။ ၵေႃႈၼၼ်ႉ ၼၼ်ႉ ၼၼ်ႉ ႁၢင်ႈလီလီၼႃႇ။ ဢလူဝ်း ထူၼ်ႈဢဝ်ဝႆႉ ဢလူဝ်း။ ဢလူဝ်း။ မႂ်းဢုမ်ႈႁႅင်းလူး။ ဢီႈဢႃႈ။ မႂ်းၼႆႉ ဢဝ်ၸူးဢဝ်ဝႆႉ။ ဢိူဝ်ႈ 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 မေႃ မေႃ။ ဢလူဝ်း မီးႁၢင်ႈမႃးၼမ်ပုၼ်ႉၼႃႇၼေႃႈ။ ႁၢင်ႈလီယဝ်ႉဢႃႈ။ ဢလူဝ်း ႁၢင်ႈလီ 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 ႁၢင်ႈလီၼႆႉ။ လႄႈ ၶိတ်းၶၢင်ႈ ၶိတ်းၶႂႃၼေႃႈ။ ဢိူဝ်ႈ မိူဝ်ႈလဵဝ်တႄႉ မၼ်းႁၢင်ႈလီ ႁၢင်ႈလီ ႁၢင်ႈလီ ႁၢင်ႈဝႆႉၼႆႉ။ ႁၢင်ႈလီ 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 ႁၢင်ႈဝႆႉ။ ဢိူဝ်ႈ ဢမ်ႇပေႃးၶိုၵ်ႉ ဢဝ်ထႅင်ႈ။ ႁႃး။ ဢဝ်ထႅင်ႈၵွၼ်ႇ။ ဢိူဝ်ႈ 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 ပေႃး ပေႃး ဢိူဝ်ႈ ဢလူဝ်း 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 ဢလူဝ်း။ ဢလူဝ်း ၼႆႉၵေႃႈႁၢင်ႈလီ။ ဢလူဝ်း ႁၢင်ႈလီ ႁၢင်ႈလီ ႁၢင်ႈဝႆႉၼေႃႈ။ ဢိူဝ်ႈ တေႃႈ ဢူဝ်ႈ ၼႆႉၵေႃႈႁၢင်ႈလီ သုင်လီၸႃႉပဵၼ်။ ဢလူဝ်း ၼႆႉၵေႃႈႁၢင်ႈလီ ဢိူဝ်ႈ။ ဢိူဝ်ႈ ႁၢင်ႈလီၼႆႉၵေႃႈ။ ၶူၼ်ၼေႃႈ။ ၼင်ႈၼႂ်းတူၼ်ႈၼမ်ႉမၼ်းၼႃႇ မၼ်းၵေႃႈ။ မႃး မႃး မႃး။ ဢူၺ်း ၶႂ်ႈႁၢင်ႈလီၼႆႉၵေႃႈ ပေႃးဢမ်ႇၼင်ႈလႆႈလီလီဢေႃႈ။ ၼၼ်ႉၼႃႇ ၼၼ်ႉၼႃႇ။ ဢိူဝ်ႈ ႁၢင်ႈလီၵၼ်ၼေႃႈ။ ႁၢင်ႈလီ မၼ်း ၶႂ်ႈပေႃႉ ႁၢင်ႈလီ ပေႃႉမႃး။ လႄႈဝႃႈ ဢလူဝ်း ႁဝ်းၼႆႉ ႁဝ်းဢမ်ႇၵဵဝ်ႇပေႃႉႁဝ်းၼႆႉ။ ဢူဝ်ႈ မႂ်းၼႆႉ မေႃပေႃႉထႃႈပုင်ႇၵျႃႉလူင်ၼႆႉ ပေႃးသုင်လူင်ၵႂႃႇတူၺ်းလူး။ ဢိူဝ်ႈ ၼေႃႈ တီႈၵူၼ်းတႅမ်ႇပေႃးသုင်လူင်ဢႃႈၼႃႇ။ ဢိုဝ်ႈ တႅမ်ႇမႃး မၼ်းၼႆႉၵေႃႈ ဢိူဝ်ႈ လေႃႇလႆႈၼေႃႈ ၵူၼ်းလမ်ၵေႃႈ ၶႃလူင်ဢႃႈၼႃႇ။ ႁၢင်ႈလီတႄႉ။ ႁၢင်ႈလီ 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 ႁၢင်ႈ။ ၼႆႉၵေႃႈႁၢင်ႈလီ။ ပိူၼ်ႈႁဵတ်းၼႆပေႃႉၵႃႈ ပေႃႉထႃႈပုင်ႇၼႆႉ။ မိူၼ်ဢိတ်းၼႃႇ လူင်တႄႉၵေႃႈ ၵေႃႈမႃးပေႃႉ မေႃပေႃႉႁႂ်ႈဢိတ်းမႃးၶႃႈႁူႉၵေႃႈ။ ၸႂ်ႈၵႃႈ။ ႁၢင်ႈလီ ႁၢင်ႈလီ ႁၢင်ႈဝႆႉၼေႃႈ။ လဝ်ႈတႄႉၼႃႇ။ လဝ်ႈထိင်း။ ႁိုဝ်ၵေႃႈႁၢင်ႈလီၼေႃႈ။ ႁိုဝ်ၵေႃႈႁၢင်ႈလီဢႃႈ။ ၵႅမ်လၢင်ႉၶႅမ်ႉၼၼ်ႉ ၵူၼ်းၶၢဝ်ၵူၼ်းလမ်လူင်ဢႃႈလႄႈ။ ပေႃးတိုၼ်းႁၢင်ႈလီၵေႃႈ ဢမ်ႇၸႂ်ႈ ႁၢင်ႈလီ ၵူၼ်းလမ်ၽူႈၶၢဝ်ဢႃႈ ၵူၼ်းၶၢဝ်တိုၼ်းလမ်ဢႃႈ။ ၼၼ်ႉၼႃႇ မႂ်းၼႆႉၵေႃႈ လိုမ်းပႅတ်ႈဢိူဝ်ႈ။ လဝ်ႈတႄႉၼႃႇ။ လဝ်ႈ မၼ်းတူၺ်းပုၼ်ႉၼႆႉ ပဵၼ်ၵူႈမၢင်ပုၼ်ႉၼၼ်ႉ ၼၼ်ႉၼႆႉ။ ပိုတ်ႇတႄႉ ပိုတ်ႇတႄႉ။ မႂ်းပဵၼ်သင်မႂ်းၼႆႉ။ ဢေႃႈ ယူႇႁႆႈ မႂ်းပဵၼ်သင်လႃႇ။ မႂ်းပဵၼ်သင်ၼႆႉ။ ဢေႃႈ မႂ်းပဵၼ်သင်ဢႃႈ။ လၢတ်ႈလႆႈ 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 မႂ်းပဵၼ်သင်ဢႃႈ။ ဢိူဝ်ႈ တႄႉတႄႉ ၵမ်းၼႆႉ လၢတ်ႈလႆႈ လၢတ်ႈလႆႈ။ မႂ်းပဵၼ်သင်လႄႈ ဝႃႈႁႆႈလႆႈဢႃႈ။ ၵေႃႈလႆႈၵေႃႈ ႁႆႈၶူဝ်ဝႆႉၵေႃႈ ႁႆႈၶူဝ်ၶၢမ်ႇၸႂ် ႁႆႈၶူဝ်မႃးဢႃႈ။ မၼ်းပဵၼ်သင်ဢႃႈ။ တွင်းမႂ်းတၼ်းႁၼ်ပီႈဢၢႆႈၵေႃႉၼၼ်ႉမႃးၵႆႉ။ ႁၼ်ဢိူဝ်ႈ ႁိုဝ်ဢႃႈ ပဵၼ်ၸုမ်းမႂ်းၼၼ်ႉ။ ဢမ်ႇၸႂ်ႈ။ ဢႃႈ ပဵၼ်သင် မႂ်းဢမ်ႇႁႂ်ႈဢိူဝ်ႈ ဢမ်ႇၸႂ်ႈ။ ဢၼ်ပႆၵႂႃႇၸွမ်းၶၢင်ႈ တွင်းမႂ်းတၼ်းႁၼ်။ ႁၼ်ဢိူဝ်ႈ ႁႂ်ႈပဵၼ်ၼွင်ႉယိင်းမႃး။ ဢမ်ႇၸႂ်ႈၵွၼ်ႇ။ ဢဝ် မၼ်းမႃးႁႆႈယၢင်ႇလႂ်ပုၼ်ႉၼၼ်ႉ။ တွင်းမႂ်းတၼ်းႁၼ်ၼၢင်းလီလီမႃးၵႆႉ။ ႁၼ်ဢိူဝ်ႈ။ မႂ်းတူၺ်းလူး မၢၵ်ႇတႃဢိူဝ်ႈၼၼ်ႉၼႆႉလႄႈ ဝႃႈမီးၸူႉဝႃႈ။ ဢိူဝ်ႈ လေႃး။ ၵဝ်ႁၢင်ႈလီမိူၼ်ၼၼ်ႉ ၵဝ်ၼၼ်ႉမီးၸူႉ။ တႄႉ ႁၢင်ႈလီၼႃႇ ဢလူဝ်း ႁၢင်ႈလီတႄႉဝႃႈ။ မႃး ၵဝ်လၢတ်ႈၼႄမႂ်း မႂ်းၶႂ်ႈႁူႉဢေႈၼႆ။ ၵမ်းၼႆႉ ၵဝ်လၢတ်ႈၼႄမႂ်း တဵတ်ႇၵမ်းၼူၼ်းဢႃႈ ဢလူဝ်း ဢူၺ်း။ မႂ်းႁူႉ မိူဝ်ႈလဵဝ် ၵူၼ်းႁၢင်ႈလီ ၵႃႈပၢၼ်မိူဝ်ႈလဵဝ်ၼႆႉ မၼ်းမီးၸူႉ မႂ်းၶႂ်ႈႁူႉ။ ၵူၼ်းမီးၸူႉၼႆႉ မၼ်းႁၢင်ႈလီ၊ ၵူၼ်းႁၢင်ႈလီၼႆႉ မၼ်းမီးၸူႉၵူၺ်း မႂ်းၶႂ်ႈႁူႉ။ ဝႃႈၼၼ်ၼႃႇ။ ဢိူဝ်ႈ ဝႃႈၼၼ်ၼႃႇ။ တႄႉတႄႉၼေႃႈ။ ဢိူဝ်ႈ တႄႉ ဢိူဝ်ႈ တႄႉ ဢိူဝ်ႈ။ ၵဝ်ဝႃႈလႄႈ ၵဝ် ႁၢင်ႈလီ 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 ႁၢင်ႈဝႆႉႁိုဝ်။ ဢိူဝ်ႈ ၵူၼ်းႁၢင်ႈလီၼႆႉ မီးၸူႉတႄႉ ၵႃႈမိူဝ်ႈလဵဝ်ၼၼ်ႉၼေႃႈ။ ႁႆႈဝႃႈ။ ဢိူဝ်ႈ ယႃႇပေႁႆႈဢဝ်။ ဝႃႈမၢၵ်ႇတၢင်းဢိူဝ်ႈၼၼ်ႉၼႆႉ မီးၸူႉၼႆၵႃႈ။ ဢိူဝ်ႈ မၼ်းၶႂ်ႈဢိူၼ်းမိူၼ်မၼ်းၼၼ်ႉလႃႈ၊ မၼ်းၶႂ်ႈမီးၸူႉၵေႃႈ ဢိူၼ်းမိူၼ်မၼ်းၼေႃႈ။ ဢၵျွင်းၵူၼ်းႁၢင်ႈလီၸိူင်ႉၵဝ်ၼႆႉ မၼ်းမီးၸူႉၼေႃႈ ၵမ်းမိူဝ်ႈလဵဝ်ၼႆႉၼေႃႈ။ ၸႂ်ႈ ၸႂ်ႈၼၼ်ႉ။ လီယဝ်ႉ ပၼ်ၼၼ်ႉၵေႃႈ။